ႁဝ်းၶႃႈႁဵတ်းၵၢၼ်တလၢတ်ႇၶိူဝ်းၶၢႆၼႆႉ ဢူၺ်းၵေႃႉႁၢႆၼႆ မၢင်ၵေႃႉတေလၢတ်ႈၸိူင်ႉၼၼ်ၶႃႈ။ လွင်ႈၼႆႉပဵၼ်တႄႉၶႃႈၼႃႇ။ သင်ၸိူဝ်ႉႁဝ်းၶႃႈၵႂႃႇၸူဝ်းဢူၺ်းၵေႃႉ ႁဝ်းၽိတ်းလၢႆးမၼ်းၶႃႈၼႃႇ။ ယွၼ်ႉပိူဝ်ႈသင်ၶႃႈလႃႇၼႆ ၵူၼ်းၵမ်ႈၼမ်ၼႆႉ ပေႃးႁဝ်းၶႃႈႁဵတ်းၵၢၼ်တလၢတ်ႇၶိူဝ်းၶၢႆၼႆ ႁဝ်းတေၵိၼ်ၸႂ်လႄႈ ႁဝ်းတေဢဝ်ၶွင်ၼႆႉၵႂႃႇၼႄႉၼမ်းႁႂ်ႈဢူၺ်းၵေႃႉႁဝ်းသိုဝ်ႉၵိၼ်သိုဝ်ႉၸႂ်ႉတီႈႁဝ်း။ ဢၼ်ၼၼ်ႉ မၼ်းပဵၼ်ၵၢၼ်ၼႄႉၼမ်း။ ၵမ်ႈၼမ်ၵူၼ်းၼႂ်းၵမ်ႇၽႃႇၼႆႉ ပိူၼ်ႈၸိူၵ်ႈၵၢၼ်တီႈဢၼ်ၵႂႃႇၸႂ်ႉပိူၼ်ႈမႃးသိုဝ်ႉၶွင်ႁဝ်း ပိူၼ်ႈၸိူၵ်ႈ မၼ်းမိူၼ်ႁိုဝ်ဝႆႉ။ ယွၼ်ႉၼၼ်လႄႈ ဢူၺ်းၵေႃႉႁဝ်းၵေႃႈ ၵူဝ်လွင်ႈၼႆႉလႄႈ ၶဝ်ပၢႆႈႁဝ်းၶႃႈ။ ၵူၺ်းၼႃႇ မၼ်းမီးလၢႆးဢၼ်ၼိုင်ႈ တီႈဢၼ်ႁဝ်းၼႄႉၼမ်းႁႂ်ႈမၼ်းထုၵ်ႇၼႃႇ။ ၵူၼ်းတီႈဢၼ်ၶဝ်ဢမ်ႇယၢမ်ႈလဵပ်ႈႁဵၼ်းၼႆႉ ၶဝ်ၵႂႃႇၼႄႉၼမ်းပိူၼ်ႈၼႆႉ ၶဝ်တေၼႄႉၼမ်းလွၵ်းလၢႆးမၼ်းၽိတ်း ၶဝ်ၵေႃႈၸူၵ်းၸႂ်ႉပိူၼ်ႈၸိူင်ႉၼၼ်။ ၵူၺ်းၼႃႇ ၵူၼ်းတီႈဢၼ်လဵပ်ႈႁဵၼ်းယဝ်ႉ ႁူႉၸၵ်းလွၵ်းလၢႆးမၼ်းယဝ်ႉ ၵႂႃႇၼႄႉၼမ်းပိူၼ်ႈၼႆႉ ဢူၺ်းၵေႃႉဢမ်ႇႁၢႆၶႃႈ။ မိူၼ်ၸိူင်ႉၼင်ႇၶႃႈ ဢူၺ်းၵေႃႉၶႃႈဢမ်ႇႁၢႆၶႃႈ။ ၵူၺ်းၼႃႇ ဢူၺ်းၵေႃႉၶႃႈ သိုဝ်ႉၵိၼ်သိုဝ်ႉၸႂ်ႉတီႈၶႃႈ။ ယဝ်ႉၵေႃႈ ၼိုင်ႈၶႅၼ်းႁၵ်ႉ ယဝ်ႉၵေႃႈ ၼိုင်ႈၶႅၼ်းမိုတ်ႈၵိုဝ်းၵၼ်မႃးထႅင်ႈ ယဝ်ႉၵေႃႈ ၼိုင်ႈၶႅၼ်းၶႂ်ႈသိုဝ်ႉၵိၼ်သိုဝ်ႉၸႂ်ႉ ထၢမ်ၶူဝ်းၵုၼ်ႇတၢင်ႇမဵဝ်း ၽိူမ်ႉတိူမ်းထႅင်ႈၵွၼ်ႇ။ ဢၼ်ၼႆႉႁဵတ်းၸိူင်ႉႁိုဝ်ၶႃႈၼေႃႈ။ လွၵ်းလၢႆးမၼ်းၵေႃႈမီးယူႇဝႃႈ ႁဝ်းလူဝ်ႇလႆႈပဵၼ်တူဝ်ယၢင်ႇလီ ၼႂ်းၵၢၼ်ၵိၼ်ၸႂ်ႉလႄႈသင် ၼႂ်းၵၢၼ်ပဵၼ်တူဝ်ယၢင်ႇၶွင်ႁဝ်းၼႃႇ ပဵၼ်တူဝ်ႁဝ်းၼႆႉ လွင်ႈၵႂႃႇလွင်ႈမႃး လွင်ႈဢုပ်ႇ လွင်ႈၵိၼ် လွင်ႈၸႂ်ႉ ႁဝ်းလူဝ်ႇလႆႈပဵၼ်တူဝ်ယၢင်ႇလီၼႄပိူၼ်ႈ ဢွၼ်တၢင်း။ ပေႃးႁဝ်းပဵၼ်တူဝ်ယၢင်ႇလီ ႁဝ်းၵိၼ်ၸႂ်ႉၶူဝ်းၵုၼ်ႇၶွင်ႁဝ်း လူၺ်ႈတူဝ်ၸဝ်ႈၵဝ်ႇၵူၺ်းၶႃႈၼႃႇ။ ၵိၼ်ၸႂ်ႉၼႄပိူၼ်ႈ လူၺ်ႈတူဝ်ၸဝ်ႈၵဝ်ႇၵူၺ်း ဢမ်ႇလူဝ်ႇလႆႈၵႂႃႇလၢတ်ႈပိူၼ်ႈဝႃႈ မႃးသိုဝ်ႉၶွင်ႁဝ်းလႄႈ ဢမ်ႇလူဝ်ႇလႆႈလၢတ်ႈ။ ပိူၼ်ႈတေမႃးထၢမ်မႃးၵူၺ်းပိူၼ်ႈဝႃႈ ၶွင်ဢၼ်သူၵိၼ်ၼႆႉပဵၼ်သင် ႁဝ်းၶႂ်ႈၸၢမ်းၵိၼ်တူၺ်း မၼ်းတေပဵၼ်ၸိူင်ႉၼႆၶႃႈၼႃႇ။ ဢၼ်သူႁဵတ်းၼႆႉပဵၼ်ဢီႈသင် ႁဝ်းၶႂ်ႈၸၢမ်းႁဵတ်းတူၺ်းၼႆ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ ဢၼ်သူလႆႈၼႆႉပဵၼ်ဢီႈသင် ႁဝ်းၵေႃႈၶႂ်ႈလႆႈတူၺ်းၼႆ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ ဢၼ်ၼႆႉႁွင်ႉဝႃႈ ၵၢၼ်ၼႄႉၼမ်းပိူၼ်ႈႁႂ်ႈမၼ်းထုၵ်ႇမႅၼ်ႈၶႃႈ။ ၵၢၼ်ၼႄႉၼမ်းပိူၼ်ႈႁႂ်ႈမၼ်းထုၵ်ႇမႅၼ်ႈၼႆႉ ႁဝ်းတေလႆႈႁူႉၵွၼ်ႇဝႃႈ ၶဝ်ၶႂ်ႈလႆႈဢီႈသင်လႄႈ ႁဝ်းၸင်ႇၼႄႉၼမ်းႁႂ်ႈမၼ်းထုၵ်ႇမႅၼ်ႈ။ ပေႃးဝႃႈႁဝ်းႁဵတ်းၽိတ်းၼႆ ႁဝ်းတေၵႂႃႇၸႂ်ႉႁႂ်ႈဢူၺ်းၵေႃႉႁဝ်းမႃးသိုဝ်ႉၶွင်ႁဝ်း။ မိူၼ်ၸိူင်ႉႁဝ်းၵႂႃႇၸႂ်ႉႁႂ်ႈပိူၼ်ႈမႃးသိုဝ်ႉၶွင်ႁဝ်း ပိူၼ်ႈၼႆႉ ၼိုင်ႈၶႅၼ်းဢမ်ႇၶႂ်ႈသိုဝ်ႉၶႃႈ ယွၼ်ႉပိူဝ်ႈပိူၼ်ႈၵူဝ် မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉလႄႈ ၵၢၼ်တလၢတ်ႇၶိူဝ်းၶၢႆၼႆႉ ပေႃးဝႃႈမၼ်းထုၵ်ႇမႅၼ်ႈၼႃႇ ႁဝ်းလူဝ်ႇပဵၼ်တူဝ်ယၢင်ႇလီၼႄပိူၼ်ႈဢွၼ်တၢင်းၶႃႈ။